ႁၢင်ႈၽၢင်ၵူၼ်းလီ 10 ပိူင် ဢၼ်တေလၢတ်ႈၼႄဝႃႈ ႁဝ်းပဵၼ်ၵူၼ်းလီၼႆ။ မၢႆၼိုင်ႈ ၵူၼ်းလီၶဝ်ၼႆႉ ဝႆႉၸႂ်ယၢဝ်းၼႆၶႃႈ။ မၢႆသွင် ၵူၼ်းလီၶဝ်ၼႆႉ ၶဝ်ဢမ်ႇၵျိူၵ်ႈသမ်ႇမႅၼ်ႈ ဢမ်ႇၵျိူၵ်ႈၸႂႃးၼႄပိူၼ်ႈ။ မၢႆသၢမ် ၵူၼ်းလီၶဝ်ၼႆႉ ၶဝ်ၶတ်းၸႂ်ၵုမ်းထိင်းတေႃးသၶဝ်။ မၢႆသီႇ ၵူၼ်းလီၶဝ်ၼႆႉ ဢမ်ႇမီးၸႂ်ဢတ်ႉတမႃႇၼၼႆၶႃႈ။ ၸႂ်ဢတ်ႉတမႃႇၼၼႆႉ ၶႃႈပွင်ႇဝႃႈ ႁၼ်ပုၼ်ႈသုၼ်ႇတူဝ်။ ၵူၼ်းဢၼ်ႁၼ်ပုၼ်ႈသုၼ်ႇတူဝ်ၼၼ်ႉ ဢမ်ႇပဵၼ်ၽူႈဢွၼ်ႁူဝ်ပိူၼ်ႈလႆႈလႄႈ ဢမ်ႇပဵၼ်ၽူႈၵူၼ်းလီလႆႈလႃးလႃး။ မၢႆႁႃႈ ၵူၼ်းလီၶဝ်ၼႆႉ ၶဝ်မေႃႁူႉၵုင်ႇမုၼ်ၵျေးၸူးပိူၼ်ႈ။ ၵုင်ႇမုၼ်ၼႆႉ ပဵၼ်ၵုင်ႇမုၼ်ၽႂ်လၢႆလၢႆလႄႈ ပေႃးၼႆၸိုင် ၸိူင်ႉၼင်ႇ ၵုင်ႇမုၼ်ပေႃႈမႄႈႁဝ်းလႄႈသင် ၵုင်ႇမုၼ်သြႃႇသမႃးႁဝ်းလႄႈသင် ၵုင်ႇမုၼ်ဢၼ်ပိူၼ်ႈယၢမ်ႈၸွႆႈထႅမ်ႁဝ်းၸိူဝ်းၼၼ်ႉလႄႈသင်ၼႆႉ သင်ၸိူဝ်ႉဝႃႈႁဝ်းၶႃႈ ဢမ်ႇမေႃႁူႉ ပေႃးၼႆၸိုင် လႆႈဝႃႈႁဝ်း ဢမ်ႇၸၢင်ႈပဵၼ်လႆႈၵူၼ်းလီလႃးလႃး။ မၢႆႁူၵ်း ၵူၼ်းလီၶဝ်ၼႆႉ ၶဝ်မီးလွင်ႈယိုၼ်ႈငႄႈ မေႃလၢတ်ႈမေႃၸႃၼႆၶႃႈ။ မၢႆၸဵတ်း ၵူၼ်းလီၶဝ်ၼႆႉ မီးလွင်ႈယိူၼ်ႉၵၼ်ႈသုင်ၼႆၶႃႈ။ မၢႆပႅတ်ႇ ပွႆႇဝၢင်းပႅတ်ႈလွင်ႈဢမ်ႇလီပိူၼ်ႈ။ ၵူၼ်းႁဝ်းၼိုင်ႈၵေႃႉၼႆႉ သင်ၸိူဝ်ႉဝႃႈႁဝ်းၶႃႈ ၵႆႉလၢတ်ႈလွင်ႈဢမ်ႇလီပိူၼ်ႈ ၵႆႉဝူၼ်ႉလွင်ႈဢမ်ႇလီပိူၼ်ႈ ၵႆႉဢုပ်ႇလွင်ႈဢမ်ႇလီပိူၼ်ႈ ပေႃးၼႆၸိုင် ၶႂ်ႈပွင်ႇဝႃႈ ၵူၼ်းၵေႃႉၼၼ်ႉ ပဵၼ်ၵူၼ်းဢၼ်ဢမ်ႇလီယဝ်ႉ။ ႁဵတ်းသင်လႃႇ ပေႃးၼႆၸိုင်ၼႆ ၼႂ်းဢူၵ်းဢေႃၶဝ် ၼႂ်းမၢၵ်ႇႁူဝ်ၸႂ်ၶဝ်ၼၼ်ႉၼႆႉ ၶဝ်ဢဝ်လွင်ႈဢမ်ႇလီပိူၼ်ႈမႃးသႂ်ႇဝႆႉၵူၺ်း။ ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈတေၸၢင်ႈပဵၼ်ၵူၼ်းဢၼ်ဢမ်ႇလီ တွၼ်ႈတႃႇတူဝ်ၶဝ်ၵႂႃႇႁင်းၵူၺ်း။ မၢႆၵဝ်ႈ ဢမ်ႇႁၼ်ပုၼ်ႈသုၼ်ႇတူဝ်ၼႆၶႃႈ။ မၢႆ 10 မီးၵၢင်ၸႂ် ပရႁိတ ၸွႆႈထႅမ်ပိူၼ်ႈၼႆ။ ဢၼ်ၼႆႉပဵၼ်သၢၵ်ႈသေႇလူင်တႄႉၵေႃႈ ၽြႃးပဵၼ်ၸဝ်ႈၶႃႈယဝ်ႉ။ ၽြႃးပဵၼ်ၸဝ်ႈၼႆႉ ပဵၼ်ၽူႈဢၼ်မီးၵၢင်ၸႂ် ပရႁိတ ႁႅင်းယႂ်ႇလိူဝ်သေပိူၼ်ႈလႄႈ ႁဝ်းၶႃႈ ထုၵ်ႇလီယိူင်ႈၸွမ်းႁဵတ်းၸွမ်းၼင်ႇ တၢင်းယၢမ်ႈၽြႃးပဵၼ်ၸဝ်ႈတႄႉတႄႉၼႆ။ ၶဝ်ၶႂ်ႈပၼ်တၢင်းႁၼ်ထိုင် ၵႃႈတီႈဢူၺ်းၵေႃႉဢူၺ်းသဵဝ်ႇၶဝ်လႄႈသင် ပီႈၼွင်ႉၶဝ်လႄႈသင်ၼႆ ႁဝ်းၶႃႈပဵၼ်ၵူၼ်းလီ လႆႈမေႃၵႃႈႁိုဝ်ယဝ်ႉၼႆ ႁႂ်ႈဢဝ်ၶိုၼ်းမႄးထတ်းသၢင်တူၺ်းၶိုၼ်းတူဝ်ၸဝ်ႈၵဝ်ႇႁဝ်း ၼႂ်း 10 ၶေႃႈၼၼ်ႉၶႃႈ။